ၸၢႆးၼုမ်ႇၽၼ်းဝႆးၵေႃႉၼိုင်ႈ ၶဝ်ပဵၼ်ၵူၼ်းၵေႃႉဢၼ်မီးတၢင်းၶတ်းၸႂ်ႁဵတ်းၵၢၼ်တႄႉတႄႉ။ မီးယူႇဝၼ်းၼိုင်ႈ လုင်းသထေးလႆႈငိၼ်းၸိုဝ်ႈသဵင်မၼ်းၸၢႆးသေ ၸင်ႇၸႂ်ႉႁႂ်ႈၸၢႆးၼုမ်ႇၽၼ်းဝႆးမႃးႁဵတ်းႁိူၼ်းပၼ်ၼႆယဝ်ႉ။ ၵူၺ်းၵႃႈ လႃႈၸၢႆးၼုမ်ႇၼၼ်ႉ ၼိုင်ႈဝၼ်းတေလႆႈၽၼ်းတႃႇ 20 လႅမ်ႈၵူၺ်း။ သင်ၸိူဝ်ႉဝႃႈႁဵတ်းၸွမ်းပဵၼ်လႆႈၼႆ တေမီးၶူဝ်းတွၼ်ႈၸွမ်းထႅင်ႈ။ ဝၼ်းတႄႇၸႃႉမၼ်းၽၼ်းလႆႈ 19 တူၼ်ႈ။ လုင်းသထေးၵေႃႈယုမ်ႉသေၵူၺ်း ဢမ်ႇလၢတ်ႈဢီႈသင်။ ထႅင်ႈၼႆသွင်မႃး ၸၢႆးၼုမ်ႇၵေႃႈလုၵ်ႉတဵမ်ၸဝ်ႉသေ ၵႂႃႇၽၼ်းမႆႉ။ ၵူၺ်းၵႃႈလႆႈ 18 တူၼ်ႈၵူၺ်း ယွမ်းၵႂႃႇဢိတ်းၼိုင်ႈ။ ထႅင်ႈၼႆသၢမ်ၼၼ်ႉ မၼ်းၸၢႆးၵေႃႈၼႅတ်ႈလုၵ်ႉတဵမ်ၸဝ်ႉသေ ၵႂႃႇတႅပ်းမႆႉ။ ၶတ်းၸႂ်ၽၼ်းတၢၼ်ႇႁိုဝ်ၵေႃႈ ၵူၺ်းလႆႈ 17 တူၼ်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဵတ်းႁႂ်ႈမၼ်းၸၢႆးႁူဝ်ၶႆႈမႃးယဝ်ႉ ၸင်ႇထၢမ်လုင်းသထေးဝႃႈ ပဵၼ်သင် ၼိုင်ႈၵဝ်ၶတ်းၸႂ်တၢၼ်ႇႁိုဝ်ၵေႃႈ မိူၼ်ႁၢင်ႈထိူင်းမႃးတိၵ်းတိၵ်း။ လုင်းသထေးၵေႃႈယုမ်ႉသေလၢတ်ႈဝႃႈ သူတေလိုမ်းသေလွင်ႈလွင်ႈယဝ်ႉ။ ၶႃႈၵေႃႈၶတ်းၸႂ်ၵူႈၸိူဝ်ႉၵူႈလွင်ႈယဝ်ႉ တေဢမ်ႇမီးဢီႈသင်ဢၼ်ၶႃႈလိုမ်းလႆႈ။ လုင်းသထေးယုမ်ႉသေလၢတ်ႈဝႃႈ သူပဵၼ်ၵူၼ်းၵေႃႉဢၼ်မီးတၢင်းၶတ်းၸႂ်တႄႉတႄႉ။ ၵူၺ်းၸွင်ႇယၢမ်ႈလပ်းၽႃႉပၼ်ဢၼ်သူၽၼ်းယူႇၵူႈဝၼ်းၼၼ်ႉႁိုဝ်လႃႇ။